သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်တီႇသႅမ်ႇပႃႇ ပီၶရိတ်ႉ 2025 ပီတႆး 2120 ၼီႈ လိူၼ်ၵမ်မႂ်ႇ 11 ၶမ်ႈ ဝၼ်းၸၼ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်တီႇသႅမ်ႇပႃႇ ပီၶရိတ်ႉ 2025 ပီတႆး 2120 ၼီႈ လိူၼ်ၵမ်မႂ်ႇ 11 ၶမ်ႈ ဝၼ်းၸၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇဝႃႈ လွင်ႈၶႂ်ႈပဵၼ်ၸွမ်ၸိုင်ႈၼၼ်ႉ ယၢမ်းလဵဝ်ပႆႇၸၢင်ႈလၢတ်ႈ။ ပၢင်လိူၵ်ႈတင်ႈသိုၵ်းမၢၼ်ႈ ၺႃးၸုမ်းယိပ်းၵွင်ႈငွႆးယိုဝ်း လၢႆတီႈလၢႆဝဵင်း။ ၵူၼ်းၼုမ်ႇတူၼ်ႈတီးႁၢႆ ဢမ်ႇယွမ်းႁႃႈၵေႃႉ ၶၢဝ်းပၢင်လိူၵ်ႈတင်ႈ။ သိုၵ်းဝႃႉ UWSA ပၼ်တူတ်ႈတၢမ်ႇတၢႆ ၽူႈၶႃႈႁႅမ်ၵူၼ်းတၢႆ တီႈဝဵင်းႁူဝ်ပၢင်ႇ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ပၢင်လိူၵ်ႈတင်ႈသိုၵ်းမၢၼ်ႈ ပွၵ်ႈၵမ်းၼိုင်ႈ ဢမ်ႇမီးၽႂ်ယုမ်ႇယမ်ထၢင်ႇယႂ်ႇ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၼႂ်းဝၼ်းထီႉ 28 လိူၼ်ထူၼ်ႈ 12 မိူဝ်ႈဝႃးၵၢင်ၼႂ်ၼႆႉ ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ၵႂႃႇပၼ်ၶႅပ်းၵၢင်ၸႂ် တီႈပၢင်လိူၵ်ႈတင်ႈ ၼႂ်းၸႄႈဝဵင်းသယႃႇတီရိ ၼေႇပျီႇတေႃႇ။ ၽွင်းၼၼ်ႉ ႁွင်ႈၵၢၼ်ၶၢဝ်ႇလၢႆလၢႆဢၼ် တွင်ႈထၢမ်တၢင်းႁၼ်ထိုင်မၼ်းၸၢႆး ၵဵဝ်ႇလူၺ်ႈၸွမ်ၸိုင်ႈၼၼ်ႉသေ မိၼ်းဢွင်ႇလၢႆႇ တွပ်ႇလၢတ်ႈၶိုၼ်းဝႃႈ မၼ်းၸၢႆးပဵၼ်ၶႃႈႁပ်ႉၵၢၼ်ဝၢၼ်ႈမိူင်း ၶႃႈႁပ်ႉၵၢၼ်ၶုၼ်ၵူၺ်းလႄႈ ၶႂ်ႈပဵၼ်ၸွမ်ၸိုင်ႈဢိူဝ်ႈၼႆတႄႉ ဢမ်ႇၸၢင်ႈလၢတ်ႈဢွၵ်ႇပၢၵ်ႇ။ ၾၢႆႇၼိုင်ႈၵေႃႈ မၼ်းၸၢႆးဢမ်ႇၸႂ်ႈၽူႈၼမ်းပႃႇတီႇၵၢၼ်မိူင်းလႄႈ ဢမ်ႇၸၢင်ႈလၢတ်ႈသင်။ ပေႃးပၢင်လိူၵ်ႈတင်ႈယဝ်ႉတူဝ်ႈသေ မီးသၽႃးမႃးၸင်ႇ သၽႃးတေလိူၵ်ႈၸွမ်ၸိုင်ႈၵူၺ်း ဝႃႈၼႆ။ ႁူင်းတွတ်ႇၶႅပ်းၵၢင်ၸႂ် တီႈသယႃႇတီရိၼႆႉ ပဵၼ်ႁူင်းတွတ်ႇၶႅပ်းၵၢင်ၸႂ် တွၼ်ႈတႃႇၸဝ်ႈသိုၵ်းၸဝ်ႈမၢင်းလႄႈ ႁူဝ်ပဝ်ႈ ဢိၵ်ႇပႃးၽူႈၼမ်းပႃႇတီႇသင်သေ မႃးပၢၼ်သိုပ်ႇပၢၼ် ၸဵမ်မိူဝ်ႈပၢင်လိူၵ်ႈတင်ႈတီႇမူဝ်ႇၶရေႇသီႇ ပၢၼ်ၸွမ်သိုၵ်းသိူဝ်သဵင်ပုၼ်ႉ။ တူဝ်ႁူဝ်ပဝ်ႈပႃႇတီႇသၢင်ႇသီႈ ဢူးၶိုၼ်ႇယီႇၼၼ်ႉတႄႉ ၶဝ်ႈၶႄႉၶဵင်ႇတီႈၼင်ႈသၽႃးၵူၼ်းမိူင်းဝႆႉ။ တွၼ်ႈတႃႇၸႄႈဝဵင်းသယႃႇတီရိ ဝဵင်းၽူႈၼမ်းၸိၵ်းၸွမ်သိုၵ်းမၢၼ်ႈၶဝ် ယူႇသဝ်းဝႆႉၼႆႉတႄႉ ဢၼ်ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ ပဵၼ်ၽူႈၼမ်းၸၼ်ႉသုင် ၼႂ်းတပ်ႉသိုၵ်းၵူႈသိုပ်ႇၵူႈပၢၼ်။ မိူၼ်ၼင်ႇ ၽွင်းပၢင် 2010 ၼၼ်ႉ ပဵၼ် သူရဦးရွှေမန်း၊ ၽွင်းပီ 2015 ၼႆႉသမ်ႉပဵၼ် ဦးလှဌေးဝင်း ပဵၼ်ၸွမ်သိုၵ်းလူင်ၼႂ်းတပ်ႉသိုၵ်း၊ ၽွင်းပီ 2020 သမ်ႉပဵၼ် ႁူဝ်ပဝ်ႈပႃႇတီႇသၢင်ႇသီႈ ဦးသန်းဌေး ၵေႃႉၶဝ်ႈၶႄႉၶဵင်ႇ။ ၽွင်းပၢင်လိူၵ်ႈတင်ႈ မၢၵ်ႇတႅၵ်ႇလၢႆလၢႆတီႈ ၼႂ်းမိူင်းမၢၼ်ႈ မိူၼ်ၼင်ႇ တီႈဝဵင်းလိူဝ်ႇ၊ ဝဵင်းမျႃႉဝတီႇ၊ မိူင်းယၢင်းၽိူၵ်ႇလႄႈ ဝဵင်းတႃႈဝၢႆး တိူင်းတၼၢဝ်း သီႇၸိူဝ်းၼႆႉ ဝႃႈၼႆ။ ဝၼ်းထီႉ 28 လိူၼ်ထူၼ်ႈ 12 ပီ 2025 တီႈဝဵင်းလိူဝ်ႇ ၺႃးမၢၵ်ႇလူင်သွတ်ႉပွႆႇသႂ်ႇသီႇတီႈ။ ႁွင်ႈၵၢၼ်ၶၢဝ်ႇ BBC တႅမ်ႈတၢင်ႇဝႆႉဝႃႈ ၸွမ်ၽွင်းလူင်တိူင်းတႃႈလိူဝ်ႇ ဢူးမိၼ်းဢွင်ႇ ယိုၼ်ယၼ်လၢတ်ႈဝႃႈ မၢၵ်ႇလူင်သွတ်ႉယိုဝ်းမႃးသီႇလုၵ်ႈ၊ တႃႇသၢမ်လုၵ်ႈၼႆႉ တူၵ်းသႂ်ႇၼႂ်းၶူဝ်းၶွင်မိူင်းလႄႈ ဢမ်ႇမီးလွင်ႈမၢတ်ႇၸဵပ်း။ တႃႇလုၵ်ႈၼိုင်ႈၼႆႉ တူၵ်းသႂ်ႇၼႂ်းဝဵင်း ဢဝ်မၠႄႇတႃႇသၼ်ႇလႄႈ တူၵ်းတိူဝ်ႉၵူၼ်းမိူင်းမၢတ်ႇၸဵပ်းသွင်ၵေႃႉ ဝႃႈၼႆ။ ၵူၼ်းမၢတ်ႇၸဵပ်းၼၼ်ႉ ပဵၼ်သွင်ၵေႃႉၽူဝ်မေး တိုၵ်ႉၼွၼ်းယူႇယၢမ်းၵၢင်ၼႂ်ၸဝ်ႉ။ ၸၢၵ်ႇမၢၵ်ႇတိူဝ်ႉမၢတ်ႇၸဵပ်းၶေႃႈတိၼ်လႄႈမိုဝ်း မၢတ်ႇၸဵပ်းႁၢဝ်ႈႁႅင်းဝႆႉ။ ၸွမ်ၽွင်းလူင်တိူင်းတႃႈလိူဝ်ႇတႄႉ လၢတ်ႈဝႃႈ လွင်ႈမၢၵ်ႇတႅၵ်ႇၼႆႉ ဢမ်ႇတုမ်ႉတိူဝ်ႉပၢင်လိူၵ်ႈတင်ႈ ဝႃႈၼႆ။ မၢၵ်ႇၼႆႉ ပဵၼ်ၼမ်ႉမိုဝ်းၽႂ်ႁဵတ်းပွႆႇမႃး ဢၼ်ဝႃႈၼၼ်ႉတႄႉ ဢမ်ႇမီးၽႂ်ယိုၼ်ယၼ်။ ၼႃႈတီႈဝဵင်းဢဝ်မၠႄႇတႃႇသၼ်ႇၼႆႉ ပဵၼ်တီႈဢၼ်ၸွမ်ၽွင်းလူင်တိူင်းတႃႈလိူဝ်ႇ ၶဝ်ႈၶႄႉၶဵင်ႇလိူၵ်ႈတင်ႈဝႆႉ လႆႈႁူႉၼင်ႇၼႆ။ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ယၢမ်းၵၢင်ၼႂ်ၸဝ်ႉၼၼ်ႉၼင်ႇၵဝ်ႇ တီႈဝဵင်းတႃႈဝၢႆး တိူင်းတၼၢဝ်းသီႇ မၢၵ်ႇလူင်တူၵ်းသႂ်ႇလုမ်းတိူင်းသိုၵ်းမၢၼ်ႈလႄႈ ၵူၼ်းလူႉတၢႆသွင်ၵေႃႉ။ မၢၵ်ႇလူင်ၼႆႉ တူၵ်းသႂ်ႇၼႃႈလုမ်းႁႃႈလုၵ်ႈ။ ၽူႈၵွၼ်းၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝက လႄႈ ၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈၵေႃႉၼိုင်ႈ တၢႆထင်တီႈ ဝႃႈၼႆ။ ၵွၼ်ႇၼႃႈပၢင်လိူၵ်ႈတင်ႈဝၼ်းၼိုင်ႈ ၼႂ်းဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ယၢမ်းၵၢင်ၶမ်ႈ မၢၵ်ႇတႅၵ်ႇတီႈဝဵင်းမျႃႉဝတီႇ ၸႄႈမိူင်းယၢင်းၽိူၵ်ႇ ႁႃႈလုၵ်ႈ မီးၵူၼ်းမၢတ်ႇၸဵပ်း 10 ပၢႆ တၢႆၵေႃႉၼိုင်ႈ ၼႆယဝ်ႉ။ ၼႂ်းဝူင်ႈလိုၼ်းသုတ်း လိူၼ်တီႇသႅမ်ႇပႃႇ ပီ 2025 ၶၢဝ်းပၢင်လိူၵ်ႈတင်ႈၼႆႉ ၵူၼ်းၼုမ်ႇၵူၼ်းၸၢႆး တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ႁၢႆတူဝ်ၵႂႃႇ ဢမ်ႇယွမ်းႁႃႈၵေႃႉ ဝႃႈၼႆ။ ပူၼ်ႉမႃး မိူဝ်ႈဝၼ်းထီႉ 24 လိူၼ်တီႇသႅမ်ႇပႃႇ ၶၢဝ်းယၢမ်းၵၢင်ၶမ်ႈ ၵူၼ်းၼုမ်ႇၸၢႆးသွင်ၵေႃႉလႄႈ ၵူၼ်းၶဝ်ႈသၢမ်ၵေႃႉ ႁၢႆတူဝ်ၵႂႃႇ။ သွင်ၵေႃႉၼႆႉ ႁၢႆၵႂႃႇပႃးလူတ်ႉၶိူင်ႈ။ ၼႂ်းၼၼ်ႉ ဢွၼ်ႇၸၢႆးၵေႃႉၼိုင်ႈ တိုၵ်ႉမီးဢႃႇယု 15 ပီၵူၺ်း ဝႃႈၼႆ။ ၶၢဝ်းပၢင်လိူၵ်ႈတင်ႈၼၼ်ႉ ပလိၵ်ႈသိုၵ်းမၢၼ်ႈ ပႂ်ႉၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း ၼႂ်းဝဵင်းတူၼ်ႈတီး။ ၼႂ်းၶေႃႈဢၢင်ႈပၢင်လိူၵ်ႈတင်ႈသေ ဢမ်ႇလိူၵ်ႈၵၢင်ဝၼ်းၵၢင်ၶမ်ႈ ပႂ်ႉၵူတ်ႇထတ်းလၢႆလၢႆတီႈ။ တႄႇၶၢဝ်းႁူဝ်ၶမ်ႈ 6 မူင်းၼႆႉ ၵႃးသိုၵ်းဢမ်ႇယွမ်း 10 လမ်း ပၼ်ႇလဵပ်ႈၼိူဝ်သဵၼ်ႈတၢင်းလူင်ၵၢင်ဝဵင်းလႄႈ သဵၼ်ႈတၢင်းလဵပ်ႈဝဵင်း ပွတ်းတူၵ်းပွတ်းဢွၵ်ႇ။ ၼွၵ်ႈလိူဝ်ဝဵင်းတူၼ်ႈတီးယဝ်ႉ မိူၼ်ၼင်ႇတၢင်းဝဵင်းဢေးတႃႇယႃႇၼႆႉၵေႃႈ ၵူၼ်းၼုမ်ႇၺႃးတီႉၺွပ်း လူၺ်ႈဢမ်ႇမီးလွင်ႈလၢဝ်းသင်။ ၵမ်ႈၽွင်ႈ ၺႃးသူင်ႇၵႂႃႇတီႈႁူင်းၽိုၵ်းသိုၵ်း တီႈဝဵင်းႁူဝ်ပူင်းလႄႈ မႆႉထီႇလႃႇ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈၼင်ႇၵၼ်တႄႉ ပၼ်ၾၢင်ႉၵၼ် ပေႃးၶၢဝ်းၵၢင်ၶမ်ႈၵၢင်ၶိုၼ်းၼႆႉ ႁႂ်ႈၾၢင်ႉၵၼ်ၵႂႃႇမႃး ဝႃႈၼႆ။ သိုၵ်းဝႃႉ UWSA ပၼ်တူတ်ႈတၢမ်ႇတၢႆ ၵူၼ်းၼုမ်ႇၸၢႆးၵေႃႉၼိုင်ႈ တီႈဝဵင်းႁူဝ်ပၢင်ႇ ၸိုင်ႈတႆးပွတ်းႁွင်ႇ။ သိုၵ်းဝႃႉပိုၼ်ၶၢဝ်ႇလၢတ်ႈဝႃႈ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ယၢမ်းၵၢင်ၼႂ် သိုၵ်းဝႃႉ UWSA ပၼ်တူတ်ႈတၢမ်ႇတၢႆ ၵူၼ်းၼုမ်ႇၵေႃႉၼိုင်ႈ တီႈဝဵင်းႁူဝ်ပၢင်ႇ လူၺ်ႈတၢင်းၽိတ်းၶႃႈႁႅမ်ၵူၼ်းတၢႆ ဝႃႈၼႆ။ ၵေႃႉထုၵ်ႇၶႃႈႁႅမ်တၢႆၼၼ်ႉ ၸိုဝ်ႈၸၢႆးဢွင်ႇလိၼ်းဢူး ဢႃႇယု 24 ပီ ပဵၼ်ၵူၼ်းမိူင်းဝဵင်းၼွင်ၶဵဝ် ၵႂႃႇႁဵတ်းၵၢၼ်ဝႆႉယူႇတီႈဝဵင်းႁူဝ်ပၢင်ႇ ဝႃႈၼႆ။ သိုၵ်းဝႃႉပိုၼ်ၶၢဝ်ႇလၢတ်ႈဝႆႉဝႃႈ ၸၢႆးဢွင်ႇလႅင်းဢူး ၶႃႈႁႅမ်တၢႆ မၢင်ႇၵျေႃႇလိၼ်ႇ ယူႇဝၢၼ်ႈပၢင်ၵႂၢႆး ၼႂ်းၸႄႈဝဵင်းမိူင်းမႂ်ႇ ဢၼ်ၶဝ်ႁဵတ်းၵၢၼ်တီႈလဵဝ်ၸွမ်းၵၼ် ဝႃႈၼႆ။ ဝၢႆးၶႃႈႁႅမ်ဢူၺ်းၵေႃႉမၼ်းယဝ်ႉ မၼ်းၸၢႆးဢဝ်ၾူၼ်း ဢဝ်မိုဝ်းထိုဝ်လႄႈငိုၼ်းဢူၺ်းၵေႃႉမၼ်း 150 ယွၼ်ႇသေ ၵႂႃႇပၢင်တေႃႇလွင်ႈၼႆ မၼ်းၸၢႆးတွပ်ႇလၢတ်ႈဝႆႉတီႈပလိၵ်ႈဝႃႉ ၽွင်းၺႃးတီႉၺွပ်းဝႃႈၼႆ။ ၼႃႈလိၼ်ၶိုၵ်ႉတွၼ်ႈမၢႆ 2 ဢၼ်သိုၵ်းဝႃႉ UWSA ၵုမ်းၵမ်လႄႈ ၼႃႈလိၼ်ၶိုၵ်ႉတွၼ်ႈမၢႆ 4 တပ်ႉသိုၵ်းမိူင်းလႃး NDAA ၵုမ်းၵမ်ဝႆႉၼၼ်ႉ ပေႃးမီးၵူၼ်းမီးတၢင်းၽိတ်းၼၵ်းၼႃ ၵႆႉပူင်တၢမ်ႇတၢႆ ပၼ်တၢင်းၽိတ်း တေႃႇၼႃႈတေႃႇတႃၵူၼ်းမိူင်းမႃးတႃႇသေႇ။ တူတ်ႈတၢမ်ႇယႂ်ႇ ထိုင်တီႈယိုဝ်းတၢႆၵေႃႈ မီးမႃးလၢႆလၢႆၵမ်းဝႃႈၼႆ။ တႄႇဝၼ်းထီႉ 27 လိူၼ်တီႇသႅမ်ႇပႃႇ ၶၢဝ်းယၢမ်းၵၢင်ဝၼ်းၼႆႉ ၵိုတ်းတိုၵ်းၵၼ်ယဝ်ႉၼႆ ႁွင်ႈၵၢၼ်ၾၢႆႇၵႅတ်ႇၶႄ မိူင်းထႆးတင်းၵမ်ႇပူးၶျႃး ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉၼင်ႇၼႆ။ ၵဵဝ်ႇၵပ်းၼႃႈတီႈလႅၼ်လိၼ်သေ ထႆးတင်းၶမဵၼ် တႄႇယိုဝ်းၵၼ် မိူဝ်ႈႁၢင်လိူၼ်ၸူႇလၢႆႇ ႁိုင်ၶၢဝ်းတၢင်း 5 ဝၼ်း သွင်ၾၢႆႇႁူပ်ႉထူပ်းဢုပ်ႇဢူဝ်းၵၼ် တူၵ်းလူင်းၵိုတ်းတိုၵ်းၵၼ်ပွၵ်ႈၵမ်းၼိုင်ႈ။ ထိုင်မႃးၼႂ်းဝၼ်းထီႉ 7 လိူၼ်တီႇသႅမ်ႇပႃႇ သွင်ၾၢႆႇပဵၼ်ပၢင်တိုၵ်းၵၼ်ၶိုၼ်းထႅင်ႈ တီႈလႅၼ်လိၼ်ႁၢဝ်ႈႁႅင်း ထိုင်တီႈၸႂ်ႉပႃးၶိူင်ႈၵွင်ႈလူင် ယိုဝ်းတိုၵ်းၵၼ် တင်းသွင်ၾၢႆႇမီးလွင်ႈမၢတ်ႇၸဵပ်းလူႉတၢႆၼမ်။ ဝၢႆးၼၼ်ႉလႄႈ ႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈသေ တူၵ်းလူင်းၵိုတ်းတိုၵ်းၵၼ်ပွၵ်ႈၵမ်းသွင်။ တေပႂ်ႉတူၺ်းၼႂ်းၶၢဝ်းတၢင်း 72 ၸူဝ်ႈမူင်း ၶၢဝ်းတၢင်း 3 ဝၼ်း တေလႆႈၸွႆႈထႅမ်ပၼ်ပႃး ၼင်ႇႁိုဝ်ၵူၼ်းပၢႆႈပေႉသိုၵ်း တေပွၵ်ႈၶိုၼ်းႁိူၼ်းယေးလႆႈဝႃႈၼႆ။ ထႆးတင်းၶမဵၼ် ၵိုတ်းတိုၵ်းၵၼ်ပွၵ်ႈၵမ်းၼိုင်ႈၼၼ်ႉ ၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉ ၶဝ်ႈၵႄႈၵၢင်သေ ငူပ်ႉငီႉပၼ်။ ၵူၺ်းၵႃႈ ၽွင်းၵိုတ်းတိုၵ်းၵၼ်ပွၵ်ႈၵမ်းသွင်ၼႆႉတႄႉ ႁွင်ႈၵၢၼ်ၾၢႆႇၼွၵ်ႈမိူင်း ၶွင်လူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ၶဝ်ႈၵႄႈၵၢင်ၸွႆႈဢုပ်ႇဢူဝ်းၵႂႃႇဝႃႈၼႆ။ ၵႃးလူင်သွင်လမ်း ႁေႃႈၶပ်းဝႆးသေ ပဵၼ်ၽေးၵိုင်ႉၵၢင်ႉၽႃႇၺႃးၵၼ်။ ၵႃးဢွၼ်ႇၸိူဝ်းႁေႃႈၶပ်းမႃးတၢင်းလင်ၵေႃႈ ပဵၼ်ၽေးၵိုင်ႉၵၢင်ႉၸွမ်းထႅင်ႈ ၵူၼ်းလူႉတၢႆသွင်ၵေႃႉ မၢတ်ႇၸဵပ်းထႅင်ႈ 26 ၵေႃႉဝႃႈၼႆ။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 26 လိူၼ်တီႇသႅမ်ႇပႃႇ ၵၢင်ၶမ်ႈ ၼိူဝ်သဵၼ်ႈတၢင်းလူင် တီႈပွတ်းႁွင်ႇဝဵင်းလူင်တူဝ်ႇၵျူဝ်ႇ မိူင်းၸပၢၼ်ႇဝႃႈၼႆ။ ၵႃးဢွၼ်ႇၵႃးလူင် ဢမ်ႇယွမ်း 57 လမ်း ပဵၼ်ၽေးၵိုင်ႉၵၢင်ႉၽႃႇၺႃးၵၼ်။ ၾႆးမႆႈလူႉၵွႆၵႂႃႇ 10 လမ်း ယွၼ်ႉၾႆးမႆႈႁၢဝ်ႈႁႅင်းလႄႈ ၸဝ်ႈၼႃႈတီႈလႆႈလူတ်ႉၶႄၾႆး ႁိုင်ၶၢဝ်းတၢင်း 7 ၸူဝ်ႈမူင်းပၢႆ။ ဢွင်ႈတီႈၼၼ်ႉ ထူပ်းႁၼ်ၶၢပ်ႇတူဝ်တၢႆၵူၼ်းသွင်ၵေႃႉ ၵူၼ်းမၢတ်ႇၸဵပ်းထႅင်ႈ 26 ၵေႃႉ ၼႂ်းၼၼ်ႉႁႃႈၵေႃႉၼႆႉ မၢတ်ႇၸဵပ်းႁၢဝ်ႈႁႅင်းဝႃႈၼႆ။ ၽွင်းမိူဝ်ႈလူတ်ႉၵႃးပဵၼ်ၽေးၵိုင်ႉၵၢင်ႉၼၼ်ႉ ၼမ်ႉၼၢႆးတူၵ်းၼႃႁႅင်းသေ ဢမ်ႇပေႃးႁၼ်သဵၼ်ႈတၢင်းလီလီ။ လိူဝ်ၼၼ်ႉ သဵၼ်ႈတၢင်းၵေႃႈမိုၼ်ႈဝႆႉလႄႈ လူတ်ႉၵႃး 50 လမ်းပၢႆ ၸင်ႇလႆႈပဵၼ်ၽေးၵိုင်ႉၵၢင်ႉႁၢဝ်ႈႁႅင်းဝႃႈၼႆ။ ပေႃးယဵပ်ႇၺႃးမၢၵ်ႇမႅင်း တုမ်ႉတိူဝ်ႉမႅၼ်ႈ ဢၼ်ၸၢင်ႈတႅၵ်ႇၽူင်ႉသႂ်ႇယဝ်ႉသမ်ႉ တေပဵၼ်သင်။ ပေႃးၼႆ ပေႃးၵႂႃႇယဵပ်ႇၺႃးမၢၵ်ႇမႅင်းလႄႈ ဢၼ်ၸၢင်ႈတႅၵ်ႇၽူင်ႉသႂ်ႇ မၢတ်ႇၸဵပ်းထိုင်တၢႆၼႆႉ သမ်ႉတေလႆႈႁပ်ႉၽွၼ်းယွၼ်ႈမၼ်း ၸိူင်ႉႁိုဝ်လၢႆလၢႆၶႃႈလႃႇ။ ဢွၼ်တၢင်းသုတ်းတႄႉ ၵေႃႉဢၼ်ၵႂႃႇတုမ်ႉတိူဝ်ႉၽႃႇၺႃးမၢၵ်ႇမႅင်းလႄႈ မၢၵ်ႇဢၼ်ၸၢင်ႈတႅၵ်ႇၽူင်ႉၼၼ်ႉ တီႈဢေႇသုတ်းတႄႉ တေမၢတ်ႇၸဵပ်းၸွမ်းတူဝ်ၸွမ်းၶိင်း။ ပေႃးႁၢႆႉႁႅင်းဢိတ်းၼိုင်ႈသမ်ႉ တိၼ်တေၵွႆ ၶႃတေပုတ်းသေ မီးၽေးသုတ်းၵေႃႈ ၸၢင်ႈထိုင်တၢႆ သၢႆၸႂ်ၸၢင်ႈၶၢတ်ႇ။ ၶူပ်ႇမိူဝ်ႈဢမ်ႇတၢႆဢမ်ႇႁၢႆသေ သၢႆၸႂ်ယင်းလိပ်းၶီးယူႇၵေႃႈ ၵူၼ်းလီၼႆႉ ယဵၼ်းပဵၼ်ၵူၼ်းဢမ်ႇၶႅင်ႁႅင်းၵႂႃႇ။ တေႁဵတ်းႁႂ်ႈတုမ်ႉတိူဝ်ႉပၢႆးၸႂ် ၵေႃႉဢၼ်ထူပ်းၽေးၵူၺ်းဢမ်ႇၵႃး တုမ်ႉတိူဝ်ႉပၢႆးၸႂ်ပႃးၵူၼ်းႁိူၼ်းၵူၼ်းယေးလႄႈ ၵူၼ်းႁိမ်းႁွမ်းႁွပ်ႈၶၢင်ႈ။ ပၢင်တိုၵ်းသိုၵ်းသိူဝ် မၢၵ်ႇမိုဝ်ႉၸိုၼ်းယၢမ်း ဢၼ်ၵိုတ်းၶၢင်ႉဝႆႉလႄႈ မၢၵ်ႇမႅင်းၾင်လိၼ်ၼႆႉ ႁဵတ်းႁႂ်ႈၵူၼ်းမၢတ်ႇၸဵပ်းလူႉတၢႆၵူၺ်းဢမ်ႇၵႃး ႁဵတ်းႁႂ်ႈႁိူၼ်းယေးလိၼ်သူၼ်ႁႆႈၼႃးၵေႃႈလူႉၵွႆ တုမ်ႉတိူဝ်ႉပၢႆးမၢၵ်ႈမီး ၵၢၼ်ႁႃၵိၼ်လဵင်ႉတွင်ႉ တႃႇတေပူၵ်းပွင်ၶိုၼ်းၵေႃႈ ဢမ်ႇငၢႆႈငၢႆႈ။ လိုၼ်းသုတ်း ၸၢင်ႈႁဵတ်းႁႂ်ႈလွင်ႈဢိုပ်းယၢၵ်ႈ ၵိၼ်းၽၢၼ်ၶၢၼ်ၸႂ်ၼၼ်ႉ ၼမ်ၶိုၼ်ႈမႃး။ ၵွပ်ႈၼႆလႄႈ သင်ဝႃႈ ယဵပ်ႇၺႃးမၢၵ်ႇမႅင်း ဢမ်ႇၼၼ် မၢၵ်ႇမိုဝ်ႉၸိုၼ်းယၢမ်း ၽွင်းပၢင်တိုၵ်း တူၵ်းတိူဝ်ႉသႂ်ႇၸိုင် ယႃႇလၢမ်းလိမ်းယႃႁင်းၵူၺ်း တၵ်းလႆႈႁိပ်ႈၼႅတ်ႈႁႃ ၵူၼ်းႁူႉၵူၼ်းမေႃ လုမ်းလႃးႁူဝ်တီး First Aid ၼၼ်ႉ မႃးၸွႆႈတူၺ်းပၼ်သေ ၼႅတ်ႈဢဝ်သူင်ႇထိုင်မေႃယႃ ႁူင်းယႃဝႆးဝႆး။ ပိူင်လူင်တႄႉ ၵႆၽေးႁႂ်ႈဝႄႈၽေး၊ သတိဝီႇရိယပႄႉၵၢမ်ႇၼႆလႄႈ ႁႂ်ႈမေႃဝႄႈပိုၼ်ႉတီႈ ဢၼ်ၸၢင်ႈမီးၽေး ဢၼ်ၵၢင်ႉၵႄႇၵူၼ်းလူင်လႄႈ ၸုမ်းယိပ်းၵွင်ႈၵၢင်ႇၶဝ် ႁၢမ်ႈသီးဝႆႉ။ ၼႂ်းၾူၼ်းၼႂ်းမိုဝ်းထိုဝ်ၸဝ်ႈၵဝ်ႇၼၼ်ႉ ႁႂ်ႈမေႃမၢႆဝႆႉ မၢႆၵပ်းသိုပ်ႇ ၸုမ်းပရႁိတ ၸုမ်းၸွႆႈထႅမ် ၼႂ်းဝၢၼ်ႈၼႂ်းဢိူင်ႇ လႄႈ ၵူၼ်းဢၼ်မိုတ်ႈၵိုဝ်းၸမ်ၸႂ်ၵၼ်ဝႆႉၸိူဝ်းၼၼ်ႉ ႁႂ်ႈမေႃဢဝ်တူဝ်လွတ်ႈ ႁင်းၽႂ်မၼ်းသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ပၢင်လိူၵ်ႈတင်ႈသိုၵ်းမၢၼ်ႈ ပွၵ်ႈၵမ်းၼိုင်ႈ ဢမ်ႇမီးၽႂ်ယုမ်ႇယမ်ထၢင်ႇယႂ်ႇ ၼႆၼၼ်ႉၶႃႈဢေႃႈ။ ၸဵမ်မိူဝ်ႈသိုၵ်းမၢၼ်ႈ တႄႇယိုတ်းမိူင်း ယၢမ်ႈထုၵ်ႇလၢတ်ႈမႃးတႃႇသေႇဝႃႈ တေၶိုၼ်းၸတ်းပၢင်လိူၵ်ႈတင်ႈၼႆ ႁိုင်ၸမ် 5 ပီယဝ်ႉ ၸင်ႇလႆႈၸတ်း။ ၸတ်းၵေႃႈသမ်ႉဢမ်ႇၸၢင်ႈၸတ်းပတ်းပိုၼ်ႉသေ ၸႅၵ်ႇပဵၼ်ပွတ်းပဵၼ်တွၼ်ႈသေ ၸတ်းၵႂႃႇၵူၺ်း။ ၵူၼ်းမိူင်းၽွမ်ႉႁႃႉဢမ်ႇၽွမ်ႉ ၵူၼ်းမိူင်းၸွင်ႇမီးလွင်ႈႁူမ်ႇလူမ်ႈႁႃႉၼႆတႄႉ ဢမ်ႇဝႆႉၼမ်ႉၼၵ်း ဢမ်ႇသႂ်ႇၸႂ်။ ၶႂ်ႈၸတ်းၸိူင်ႉႁိုဝ်ၵေႃႈ ၸတ်းယူႇႁဵတ်းၼၼ် ႁင်းၶဝ်မႅၵ်ႈမႅၵ်ႈလႄႈ ၼွၵ်ႈလိူဝ်ၼေႃႇၽူႈတႅၼ်း ၸိူဝ်းတေၶဝ်ႈပၢင်လိူၵ်ႈတင်ႈၼၼ်ႉ တွၼ်ႈတႃႇၵူၼ်းမိူင်းတႄႉ ဢမ်ႇဝႆႉၵႃႈၶၼ် ဢမ်ႇမီးတၢင်းမုင်ႈမွင်းသင်သေဢိတ်း။ ၸိူဝ်းၵႂႃႇပၼ်ၶႅပ်းၵၢင်ၸႂ်ၵေႃႈ ဢွၼ်ၵၼ်ဝူၼ်ႉဝႃႈ ထုၵ်ႇတဵၵ်းတဵင်လႄႈၵႂႃႇၵူၺ်း။ တဵမ်ၸႂ်တဵမ်ၶေႃးသေ ၵႂႃႇပၼ်သဵင်ၵၢင်ၸႂ်ၼႆ ဢမ်ႇမီးၽႂ်လၢတ်ႈဢွၵ်ႇမႃးသေၵေႃႉ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ သိုၵ်းမၢၼ်ႈၼႆႉ ၸဵမ်မိူဝ်ႈယိုတ်းမိူင်းသေ လၢတ်ႈဝႃႈ တေၸတ်းၶိုၼ်းပၢင်လိူၵ်ႈတင်ႈၼႆယူႇၶိူဝ်းယဝ်ႉ။ ဝၢႆးၸတ်းယဝ်ႉ ၽႂ်ပေႉၵေႃႈ တေပုတ်ႈမွပ်ႈပၼ်ၶိုၼ်းဢႃႇၼႃႇၼႆ လၢတ်ႈမႃးၸဵမ်လႂ်။ ၵူၺ်းၵႃႈ တၢင်းႁဵတ်းသၢင်ႈသိုၵ်းမၢၼ်ႈ ပၢၼ်သိုပ်ႇပၢၼ်သမ်ႉ လိူၵ်ႈတင်ႈယဝ်ႉသေတႃႉ ၶႂ်ႈၶိုၼ်းယိုတ်းဢႃႇၼႃႇၶိုၼ်းမိူဝ်ႈလႂ်ၵေႃႈ ၶိုင်ၵၢၼ်သေ ယိုတ်းဢဝ်ၶိုၼ်းလွၼ်ႉလွၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းသၢၼ်ၶတ်းမႃး ဢမ်ႇယင်ႉဢမ်ႇလိုဝ်ႈ။ ဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၼႆႉတႄႉ သိုၵ်းမၢၼ်ႈလႆႈလွင်ႈၵမ်ႉထႅမ်တီႈၸိုင်ႈမိူင်း ဢၼ်ပႂ်ႉဢဝ်ၽွၼ်းပၢင်မိူင်းႁူမ်ႈတုမ်မၢၼ်ႈသေ ၸတ်းပၢင်လိူၵ်ႈတင်ႈၶၵ်ႉတွၼ်ႈၼိုင်ႈ။ ပၢင်လိူၵ်ႈတင်ႈၼႆႉ တေၸတ်းပဵၼ်သၢမ်ၶၵ်ႉတွၼ်ႈ။ တွၼ်ႈၼိုင်ႈၼႆႉ မိူင်းတႆးပွတ်းဢွၵ်ႇ ၸတ်းသၢမ်ဝဵင်း၊ ပွတ်းႁွင်ႇသၢမ်ဝဵင်းလႄႈ ပွတ်းၸၢၼ်းႁူၵ်းဝဵင်း။ ၸွမ်းၼင်ႇၶေႃႇမသျိၼ်ႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉတႄႉ ၼႂ်းမိူင်းတႆး တႃႇၸတ်းပွၵ်ႈၵမ်းႁႅၵ်ႈ မီးဝႆႉ 12 ဝဵင်း၊ ၼႂ်းၼၼ်ႉ မီး 159 ပွၵ်ႉ၊ 228 ဢိူင်ႇ၊ ႁူမ်ႈသဵင်ႈ 387 တီႈ။ ႁူင်းတွတ်ႈသဵင်သမ်ႉမီး 920 တီႈ၊ ၵူၼ်းတွတ်ႈမၼ်းသမ်ႉမီး 1,216,195 ၵေႃႉ ဝႃႈၼႆဝႆႉ။ ပေႃးထွမ်ႇတူၺ်းၵူၼ်းမိူင်းလၢတ်ႈတႄႉ ၵမ်ႈၼမ်ဢမ်ႇတဵမ်ၸႂ်ၵႂႃႇတွတ်ႈပၼ်သဵင်။ ဢိင်ၼိူဝ်သိုၵ်းမၢၼ်ႈတဵၵ်းၸႂ်ႉႁႂ်ႈၽူႈၵွၼ်းပွၵ်ႉ ႁိုဝ်ဢမ်ႇၼၼ် ၽူႈၵွၼ်းဢိူင်ႇ ၽႂ်မၼ်းသေ လူင်းၵဵပ်းလူင်းပၼ်သဵၼ်ႈၸိုဝ်ႈတႃႇတွတ်ႈလႄႈ ဢမ်ႇလိုဝ်ႈလႆႈၼႆယဝ်ႉ။ သိုဝ်ႇၶၢဝ်ႇဢၼ်ယူႇၵၢင်ၵမ်ႈၼမ်ၵေႃႈ ဢွၼ်ၵၼ်တႅမ်ႈႁၢႆးငၢၼ်းၼႄၶိူဝ်းယဝ်ႉဝႃႈ ပၢင်လိူၵ်ႈတင်ႈဢၼ်သိုၵ်းမၢၼ်ႈၸတ်းၼႆႉ မၼ်းဢမ်ႇၸႂ်ႈၶေႃႈၵႄႈလိတ်ႈၵၢၼ်မိူင်း။ ပၢင်လိူၵ်ႈတင်ႈဢၼ်ၼႆႉ တေႁဵတ်းႁႂ်ႈဢႃႇၼႃႇသိုၵ်းမၢၼ်ႈ ယိုတ်ႈယၢဝ်းၵႂႃႇၵူၺ်းၼႆ သိုဝ်ႇၸိူဝ်းဢၼ်လွတ်ႈလႅဝ်းတႄႉ တိုၼ်းႁၢႆးငၢၼ်းၼင်ႇၼႆလွၼ်ႉလွၼ်ႉ။ ၸိူဝ်းပဵၼ်သိုဝ်ႇလႆႈဢဝ်ၸႂ်သိုၵ်းမၢၼ်ႈၼၼ်ႉတႄႉ ႁူၺ်းသူၼ်းႁႂ်ႈၵူၼ်းမိူင်းၵႂႃႇပၼ်သဵင်ၼႆယူႇၶိူဝ်းၶိူဝ်း။ ၵူၼ်းမိူင်းၼႂ်းပိုၼ်ႉတီႈဢၼ်တေလိူၵ်ႈတင်ႈၼၼ်ႉတႄႉ လီၵေႃႈယဝ်ႉ ၸႃႉၵေႃႈယႃႇ ဢမ်ႇမီးတၢင်းလိူၵ်ႈ၊ ၵႃႈလႆႈႁဵတ်းၸွမ်းၼင်ႇပိူင်သိုၵ်းမၢၼ်ႈတမ်းဝႆႉ။ ၵူၼ်းမိူင်းတႄႉ မိူၼ်မၢၵ်ႇမူႉၵႄႈႁိပ်ႇ ဢိပ်ႇၵပ်ႉၶမ်ယူႇၼႂ်းၵႄႈၸုမ်းၸၢဝ်း ဢၼ်ဢမ်ႇၶွတ်ႇၽၼ်းၵၼ်လႆႈ။ တေၸွမ်းၸႂ်ၾၢႆႇၼႆႉၵေႃႈ တေဢမ်ႇထုၵ်ႇၸႂ်ၾၢႆႇပုၼ်ႉ၊ ပေႃးယူႇၾၢႆႇပုၼ်ႉသမ်ႉ တေဢမ်ႇထုၵ်ႇၸႂ်ၾၢႆႇၼႆႉ။ ငဝ်းလၢႆးပၼ်မႃးၸိူင်ႉႁိုဝ်ၵေႃႈ ၵႃႈလႆႈၵႃႈၸွမ်းလွၵ်းၸိူင်း ဢၼ်ၽူႈမီးဢႃႇၼႃႇၶဝ်ဝၢင်းၶပ်ႉဝႆႉပၼ်ၼၼ်ႉယူႇ။ ဢိင်ၼိူဝ်ပၢင်လိူၵ်ႈတင်ႈသိုၵ်းမၢၼ်ႈၼႆႉသေ ၸုမ်းပၵ်းတႃပႂ်ႉတူၺ်းၼႂ်းမိူင်းၼွၵ်ႈမိူင်းတႄႉ ဢွၼ်ၵၼ်လၢမ်းၶၢတ်ႈဝႆႉဝႃႈ ၸတ်းၸိူင်ႉႁိုဝ်ၵေႃႈ ဢၼ်တေလႆႈၽွၼ်းပၢင်တႄႉ ပဵၼ်တပ်ႉသိုၵ်းမၢၼ်ႈၵူၺ်းၼႆယူႇၶိူဝ်းၶိူဝ်း။ ဝၼ်းလိူၵ်ႈတင်ႈၶၵ်ႉတွၼ်ႈၼိုင်ႈ ဝၼ်းထီႉ 28 ၼႆႉၵူၺ်းၼင်ႇၵဝ်ႇ ယူႇတီႈၸုမ်းသိုဝ်ႇၶၢဝ်ႇလၢႆၸုမ်း ႁူမ်ႈၵၼ်ၸတ်းပၢင်ဢုပ်ႇဢူဝ်း ၵဵဝ်ႇလူၺ်ႈပၢင်လိူၵ်ႈတင်ႈ တီႈလုမ်းသိုဝ်ႇၶၢဝ်ႇထႆး PBS North တီႈၵဵင်းမႂ်ႇ ၸိုင်ႈထႆး။ ပိူင်လူင်တႄႉ ၼႂ်းပၢင်ဢုပ်ႇဢူဝ်းၼၼ်ႉ ဢုပ်ႇတႃႇၶၢဝ်းတၢင်းမိူဝ်းၼႃႈ ၸုမ်းလုၵ်ႉၽိုၼ်ႉၶၢဝ်းႁွင်ႇလႄႈ လွင်ႈဢၼႃႇၵၢတ်ႈမိူင်းႁူမ်ႈတုမ်ၸိူဝ်းၼႆႉ။ ၼႂ်းပၢင်ဢုပ်ႇဢူဝ်းၼႆႉ မီးသိုဝ်ႇတၢင်ႇၸိုင်ႈမိူင်းၶဝ်ႈႁူမ်ႈၸွမ်း။ ပေႃးတူၺ်းၶိုၼ်းပၢင်လိူၵ်ႈတင်ႈ 2020 ၼၼ်ႉၸိုင် ဢၼ်ဢွင်ႇပေႉၼႆႉ ပဵၼ်ပႃႇတီႇၼူၵ်ႉယုင်း၊ ထီႉသွင်သမ်ႉပဵၼ်ပႃႇတီႇသၢင်ႇသီႈ၊ ထီႉသၢမ်သမ်ႉပႃႇတီႇႁူဝ်သိူဝ်လႄႈ ထီႉသီႇသမ်ႉပဵၼ်ပႃႇတီႇၸိူဝ်ႉၸၢတ်ႈရၶႅင်ႇ ANP။ ၵူၺ်းၵႃႈ သိုၵ်းမၢၼ်ႈသႂ်ႇႁူဝ်ၶေႃႈဝႃႈ ပၢင်လိူၵ်ႈတင်ႈဢမ်ႇတြႃးၼႆသေ သမ်ႉမႃးၵိုင်ႉၵၢင်ႉယိုတ်းဢႃႇၼႃႇၸိုင်ႈမိူင်း။ ၵမ်းလိုၼ်း ၽိူဝ်ႇမႃးၸတ်းပၢင်လိူၵ်ႈတင်ႈၵမ်းၼႆႉသမ်ႉ ပႃႇတီႇဢၼ်ပေႉပၢင်လိူၵ်ႈတင်ႈမႃးၽွင်းပီ 2020 ၼၼ်ႉ ဢမ်ႇပႃးမႃးသေ မီးပႃႇတီႇသၢင်ႇသီႈ ဢၼ်သိုၵ်းမၢၼ်ႈယူႇလင်ၵမ်ႉယၼ်ၼၼ်ႉၵူၺ်း မႃးယူႇၼိူဝ်ဢဝ်ပုၼ်ႈသုၼ်ႇ။ ပႃႇတီႇသၢင်ႇသီႈၼႆႉသမ်ႉ ၸဵမ်လႂ်မႃးလႂ်ၵေႃႈ ပဵၼ်ၶွၼ်ႉတဝ်ႉသိုၵ်းမၢၼ်ႈမႃးပၢၼ်သိုပ်ႇပၢၼ်ၵူၺ်းလႄႈ ၸူးၸႂ်ၵူၼ်းမိူင်းတႄႉ ဢမ်ႇသူၼ်ၸႂ်လႄႈ ဢမ်ႇပၼ်ႁႅင်းပႃႇတီႇဢၼ်ၼႆႉ။ ဝႃႈၼၼ်သေတႃႉ သိုၵ်းမၢၼ်ႈတႄႉ ၸႂ်ႉလၢႆးလိင်ႉလၢႆးလဵၼ်ႈၵၢၼ်မိူင်းမၼ်းသေ မိူဝ်ႈလဵဝ်ၵေႃႈ ၽူႈမီးၸၼ်ႉၼႂ်းသိုၵ်းမၢၼ်ႈ ဢၼ်လႆႈၶူဝ်းၵူၼ်းႁိူၼ်းသေ မႃးၶဝ်ႈလိူၵ်ႈတင်ႈၸွမ်းၵေႃႈ ယင်းမီးယူႇထႅင်ႈ။ ပႃႇတီႇၸိူဝ်းဢၼ်မီးသုၼ်ႇၶဝ်ႈလိူၵ်ႈတင်ႈ လူင်းႁူၺ်းသူၼ်းၵူၼ်းမိူင်း သႂ်ႇပၼ်ၶႅပ်းၵၢင်ၸႂ်ပတ်းပိုၼ်ႉၸိုင်ႈမိူင်းၼၼ်ႉ ပဵၼ်ပႃႇတီႇသၢင်ႇသီႈ USDP ဢၼ်ပဵၼ်ၶွင်ၸုမ်းသိုၵ်းမၢၼ်ႈ၊ ပႃႇတီႇဢွၼ်ၼမ်းၵူၼ်းမိူင်း PPP၊ ပႃႇတီႇၵၢၼ်ၽွမ်ႉႁူမ်ႈၸၢဝ်းၶိူဝ်း၊ ပႃႇတီႇတီႇမူဝ်ႇၶရႅတ်ႉတိၵ်ႉၵၢၼ်မိူင်းၸိူဝ်ႉၸၢတ်ႈ DNP၊ ပႃႇတီႇႁုၼ်ႈမုၼ်းၶိုၼ်ႈယႂ်ႇ ၸဝ်ႈႁႆႈၸဝ်ႈၼႃးမိူင်းမၢၼ်ႈ MFDP၊ တီႇမူဝ်ႇၶရႅတ်ႉတိၵ်ႉပႃႇတီႇၸၢဝ်းၶိူဝ်းတႆး SNDP၊ ပႃႇတီႇၼၢင်းယိင်းၸၢဝ်းၶိူဝ်းမွၼ်း၊ ပႃႇတီႇႁူမ်ႈႁႅင်းတီႇမူဝ်ႇၶရေႇသီႇၸိူဝ်ႉၸၢတ်ႈ NDF လႄႈ ပႃႇတီႇၵူၼ်းမိူင်း PP ၼႆယဝ်ႉ။ လိူဝ်ၼၼ်ႉ ဢၼ်လၢၵ်ႇလၢႆးၼႂ်းပီၼႆႉသမ်ႉ ပၢင်လိူၵ်ႈတင်ႈၵမ်းၼႆႉ ၸႂ်ႉၶိူင်ႈၾႆးၾႃႉသေပၼ်သဵင်၊ ၵူၼ်းဢၼ်တွတ်ႈၶႅပ်းၵၢင်ၸႂ်လူင်ႈၼႃႈသမ်ႉ ၸႂ်ႉလၢႆးၵဝ်ႇၶိုၼ်းၵူၺ်း တွၵ်ႇၸုမ်ႈသေ တွတ်ႈသႂ်ႇၼႂ်းၵွင်ႇ။ ထႅင်ႈဢၼ်ၼိုင်ႈသမ်ႉ ၼႂ်းပိူင်ပၢင်လိူၵ်ႈတင်ႈၼႆႉ ၸႂ်ႉပႃးပိူင် PR လိူၵ်ႈတင်ႈၸွမ်းပုၼ်ႈသုၼ်ႇ။ ၼေႃႇၽူႈတႅၼ်းၼႂ်းၸႄႈတိူင်းလႄႈၸႄႈမိူင်းၽႂ်မၼ်းၵေႃႈ ပၼ်ၸႂ်ႉပိူင်ဢၼ်ၼႆႉ။ ၵူၺ်းၵႃႈ ဢၼ်တေၶွတ်ႇၽွတ်ႈလႆႈလူင်ပွင်ၸိုင်ႈတႄႉ တေပဵၼ်ၼေႃႇၽူႈတႅၼ်းၼႂ်းသၽႃးမိူင်းႁူမ်ႈတုမ် ဢၼ်ႁွင်ႉဝႃႈ ပျီႇထွင်ႇသုလုတ်ႉတေႃႇၵူၺ်းလႄႈ ၵမ်ႈၼမ်ပၵ်းၸႂ်လွင်ႈဢၼ်ၼႆႉ။ ၼႂ်းသၽႃးမိူင်းႁူမ်ႈတုမ်ၼႆႉ တေၸႅၵ်ႇဝႆႉပဵၼ်သွင်တွၼ်ႈ။ ၼိုင်ႈၵေႃႈ သၽႃးၵူၼ်းမိူင်းလႄႈ သၽႃးၸိူဝ်ႉၸၢတ်ႈ။ သၽႃးၵူၼ်းမိူင်း ဢၼ်တေလိူၵ်ႈလႆႈမႃး ၼိုင်ႈၸႄႈဝဵင်းၼိုင်ႈၵေႃႉၼၼ်ႉတႄႉၵေႃႈ တေၸႂ်ႉပိူင် FPTP ၽူႈပေႉၵိၼ်ၶၢတ်ႇ ဢၼ်ယၢမ်ႈၸႂ်ႉမႃးၼႂ်းမိူင်းႁူမ်ႈတုမ် တေမီးတႃႇ 274 တီႈၼင်ႈ။ တႃႇသၽႃးၸိူဝ်ႉၸၢတ်ႈတႄႉၵေႃႈ တေၸႂ်ႉတင်းသွင်ပိူင် ပိူင် FPTP ၶိုင်ႈၼိုင်ႈ ပိူင် PR ၶိုင်ႈၼိုင်ႈ။ သင်ဝႃႈမီးၼေႃႇၽူႈတႅၼ်းၸိူဝ်ႉၸၢတ်ႈ 168 ၵေႃႉၼႆၸိုင် ၶိုင်ႈၼိုင်ႈပဵၼ် 84 ၵေႃႉ။ ၽူႈထတ်းသၢင်ၵၢၼ်မိူင်းၶဝ်တႄႉလၢတ်ႈဝႃႈ ယွၼ်ႉသိုၵ်းမၢၼ်ႈႁူႉဝႃႈ ဝၢၼ်ႈမိူင်းသုၵ်ႉလႄႈ တႃႇတေပၼ်တီႈယူႇၼႂ်းသၽႃးၼၼ်ႉ ၵူဝ်ဢမ်ႇၸႂ်ႈလႄႈ ၸင်ႇၸႂ်ႉပိူင် PR ၼႆႉမႃးလူး။ လိူဝ်ၼၼ်ႉ ၼင်ႇႁိုဝ်ပေႃးတေၶဝ်ႈပိူင်ဢၼ်ၼႆႉၼၼ်ႉ သိုၵ်းမၢၼ်ႈတင်ႈၸႂ်ႁဵတ်းႁူင်းတွတ်ႈသဵင်ႁႂ်ႈၵိုင်ႇငၢမ်ႇ။ ၸႄႈမိူင်းလႄႈၸႄႈတိူင်း ဢၼ်မီးဝဵင်းဢမ်ႇလိူဝ် 10 ဝဵင်းၼၼ်ႉ တေဝႆႉၶဵတ်ႇလိူၵ်ႈတင်ႈတီႈလဵဝ်ၵူၺ်းဝႃႈၼႆ။ လိူဝ်ၼၼ်ႉၵေႃႈ တင်ႈၸႂ်ထႅၵ်ႇပၢင်လိူၵ်ႈတင်ႈႁႂ်ႈပဵၼ်သၢမ်ၶၵ်ႉတွၼ်ႈ ႁၢင်ႈႁႅၼ်းဝႆႉတႃႇႁႂ်ႈပႃႇတီႇသၢင်ႇသီႈၶဝ် ၵႃႈဢမ်ႇပေႉဢမ်ႇၸူး။ ၶၵ်ႉတွၼ်ႈၼိုင်ႈ 102 ဝဵင်း၊ ၶၵ်ႉတွၼ်ႈသွင် 100 ဝဵင်းလႄႈ ၶၵ်ႉတွၼ်ႈသၢမ် 72 ဝဵင်း ၼႆႉပႆႇတႅတ်ႈတေႃးသေတႃႉ ဢၼ်သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ ဢၼ်ဢမ်ႇပဵၼ်လိူၵ်ႈတင်ႈမီး 56 ၸႄႈဝဵင်းၼႆဝႆႉ။ ဢၼ်တေၸတ်းပၢင်လိူၵ်ႈတင်ႈၼႆႉ ၵမ်ႈၼမ်ပဵၼ်ဢွင်ႈတီႈဢၼ်သိုၵ်းမၢၼ်ႈၵုမ်းၵမ်လႆႈ ၸႅၵ်ႇထႅၵ်ႇလႆႈၼင်ႇၸႂ်။ ယွၼ်ႉၼၼ် ၵူၼ်းမိူင်းၵေႃႈဢမ်ႇမီးလွင်ႈႁၢၼ်ႉၸႂ်ၼိူဝ်ၽွၼ်းပၢင်ပၢင်လိူၵ်ႈတင်ႈၼႆႉ။ ၵူၺ်းၵႃႈ ၵူၼ်းမိူင်းလႆႈယူႇပၢၵ်ႇၵွင်ႈသိုၵ်းမၢၼ်ႈသေ ႁဵတ်းၸွမ်းၼင်ႇၶဝ်ၸီႉသင်ႇလႄႈ ၵႃႈလႆႈၵႂႃႇပၼ်သဵင်ၵၢင်ၸႂ်ၵူၺ်း။ တႃႇႁႂ်ႈၵူၼ်းမိူင်းမီးၸႂ်တိုၼ်ႇတဵၼ်ႈထၢင်ႇယႂ်ႇၸွမ်းတႄႉ ဢမ်ႇမီးသေဢိတ်းဝႃႈၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပိုၼ်ႉတီႈဢၼ်သိုၵ်းတေဢမ်ႇလႆႈယိုဝ်းလႃးလႃး ႁိုဝ်ဢမ်ႇၼၼ် တေဢမ်ႇလႆႈတိူဝ်ႉလႃးလႃးၼႆႉပဵၼ် ႁူင်းယႃ ႁွင်ႈယႃ ႁူင်းႁဵၼ်း ဝတ်ႉဝႃး ၽႃသိူဝ်ႇ ဢွင်ႈတီႈၵိူဝ်းယမ် သိင်ႇဝႅတ်ႉလွမ်ႉ ဝၢၼ်ႈသူၼ် ႁႆႈၼႃး မၢၵ်ႇၶဝ်ႈတဝ်ႈၼမ်ႉ ႁူင်းၵၢၼ်ႁူင်းၸၢၵ်ႈ ဢၼ်ၸၢင်ႈတႅၵ်ႇပဵၼ်ၵွင်ႉငူၼ်ႉ မီးၽေးတေႃႇၵူၼ်းမိူင်း ၸဵမ်ၸိူဝ်းၼႆႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ထႆးတင်းၶမဵၼ် ၵိုတ်းတိုၵ်းၵၼ်ထႅင်ႈပွၵ်ႈၵမ်းသွင်။ လူတ်ႉၵႃး 50 ပၢႆ ၽႃႇၺႃးၵၼ်တီႈမိူင်းၸပၢၼ်ႇ တၢႆသွင်ၵေႃႉ မၢတ်ႇၸဵပ်းထႅင်ႈ 20 ပၢႆ။ သိုၵ်းဝႃႉ UWSA ပၼ်တူတ်ႈတၢမ်ႇတၢႆ ၽူႈၶႃႈႁႅမ်ၵူၼ်းတၢႆ တီႈဝဵင်းႁူဝ်ပၢင်ႇ။ ၵူၼ်းၼုမ်ႇတူၼ်ႈတီး ႁၢႆဢမ်ႇယွမ်းႁႃၵေႃႉ ၶၢဝ်းပၢင်လိူၵ်ႈတင်ႈ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။